ဆုံရာ လူမျိုးပေါင်း တိုင်းရင်းသားပေါင်းစုံ မီးတွင်း စိုက်ပျိုးတဲ့ လက်ဖက်ခင်းနဲ့ ရော်ဘာတွေ လာချင်းပြိုင် ဖော်ရွေတဲ့ ပြုံးတဲ့ ဆီးချိုလို့ရယ် ဟန်ဆောင်မှုကင်း စကားတွေနဲ့ ဝါတို့ရဲ့ ရိုးရာ အခများ ကြည့်စေခြင်း တို့များရဲ့ ဓလေ့ ရိုးရာ အစဉ်အလာပါ။ ဝါရိုးရာ မီးပုံပွဲ နွှဲလို့ သူပျော်မယ် လက်ချင်းချိတ်လို့ စောင်းမျှော် စကားဆိုမယ် ချမ်းအေး နေ့များကြား တို့များ မီးပုံပွဲ နွှဲလို့သာ တို့များ မိုးလင်းမယ် ဒီဇင်ဘာရဲ့ ချမ်းအေးမှုကို အန်တုဖို့အတွက်ကွယ် ဝါတို့ရိုးရာ ဆံပြုတ်ကျွေးဦးမယ်။ ဢၼ်ၼႆႉ မၼ်းပဵၼ်ဢၼ်လီမႆႈၸႂ်တႄႉတႄႉၶႃႈ။ မၼ်းၸဝ်ႈ တွၼ်ႈတႃႇဢၼႃႇၵၢတ်ႈတႆးၶႃႈ ဝၼ်းမိူဝ်းၼႃႈၶႃႈၼႃႇ။ ၸွင်ႇဝႃႈ ၶႃႈထိုင်လၢတ်ႈဝႃႈ ဢၼ်ၶႃႈလၢတ်ႈဝႃႈ တႆးၼႆႉ ပိူၼ်ႈတေၶူမ်ႇဢၼ်ၼႆႉ ၽဵဝ်ႈပႅတ်ႈတႆး ၽဵဝ်ႈပႅတ်ႈသိုၵ်းတႆး ဝႃႈၼႆ ထၢမ်ဝႃႈမၼ်း ၸွင်ႇမၼ်းလႅပ်ႈပဵၼ်မႃးလႆႈၼႆ ပီႈၼွင်ႉၶဝ် ၼွင်ႉဝူၼ်ႉတူၺ်းၶႃႈၼႃႇ။ မိူဝ်ႈလဵဝ်ၼႆႉ သူၸဝ်ႈၶႃႈ ၵႂႃႇတူၺ်းလီလီ သင်ဝႃႈမၼ်းမီးသိုၵ်းမၢၼ်ႈတႄႉၶႃႈလူး ပိူၼ်ႈၽဵဝ်ႈတႆးၼႆႉ မၼ်းယၢပ်ႇတၢၼ်ႇၽဵဝ်ႈမၢၼ်ႈၶႃႈလူး ၶဝ်မီးၶိူင်ႈမိၼ်လူးၼႃႇ။ ပိူၼ်ႈမႃးသီႇႁူးႁႃႈတၢင်းလႄႈ တႆးဢမ်ႇၽွမ်ႉၵၼ် တႆးလဵဝ်သင်ၶဵင်ႇတႃႉပိူၼ်ႈၶႃႈၼႃႇ။ ဢၼ်ၶႃႈၶႂ်ႈဝႃႈၼႆႉ ဢမ်ႇၸႂ်ႈဝႃႈၸင်းတႆး ၵူၺ်းၵႃႈ ၶဝ်ၶႂ်ႈႁၼ်တႆးၽွမ်ႉၵၼ်ၼႃႇ ၼႃႇ။ ပေႃးတႆးဢမ်ႇၽွမ်ႉၵၼ်ၼႆ မိူဝ်ႈလဵဝ်ၼႆႉ သူၸဝ်ႈတူၺ်းၶႃႈ ၼႂ်းဝၢၼ်ႈႁႆး ၼႂ်းမိူင်း ၼႂ်းၼႃႈတီႈဝၢၼ်ႈႁႆးၵုမ်းၵမ်ၼႆႉ မိူင်းၵိုင် လၢႆးၶႃႈ မိူင်းၼွင် ၵေးသီး မိူင်းသူႈ တေႃႇပေႃးထိုင် ပွတ်းႁွင်ႇ တီႈပိူၼ်ႈၵုမ်းၵမ်ၼႆႉ ႁမ်ႉဝႃႈ ဢၼ်ၶဝ်တိုၵ်ႉၵုမ်းၵမ်ဝႆႉလႄႈ ပၼ်တၢင်းလိူတ်ႇမႆႈၵူၼ်းမိူင်း ယွၼ်းၶဝ်ႈသၢၼ် 1 လိူၼ်ၼႆႉ ၼိုင်ႈၶၢႆး ၼိုင်ႈၶၢႆး သႂ်ႇၵူႈႁိူၼ်းၵူႈႁိူၼ်း ငိုၼ်းၼႆႉၵေႃႈ လိူၼ်သွင်သၢမ်မိုၼ်ႇ သႂ်ႇၵူႈႁိူၼ်းၵူႈႁိူၼ်း ၼႃႇ သႂ်ႇၵူႈလိူၼ်မိူင်းၵူၼ်းဢႃႇ ၼႃႇ။ ဢၼ်ၼႆႉ ၵူၼ်းမိူင်းႁမ်ႉ လၢႆးလႆႈမီး ၼႃႇ လၢႆးၸၢႆႇသမ်ႉၼမ် ဢၼ်လႂ်ၵေႃႈလူဝ်ႇၸွႆႈ ဢၼ်လႂ်ၵေႃႈလူဝ်ႇထႅမ် ၼႃႇ။ ၵူၼ်းမိူင်းၼႆႉ ဢၼ်လၢႆးၸၢႆႇၼႆႉ ၶိင်းၵၢင်ႉႁဝ်း ႁဝ်းၵေႃႈ ႁဝ်းလူဝ်ႇၸၢင်ႈ ၼႃႇ။ ပေႃးဢမ်ႇၸၢင်ႈၵေႃႈ ဢမ်ႇလႆႈလူး ၽႂ်ၵေႃႈဢမ်ႇၶႂ်ႈႁဵတ်းၶိင်းၵၢင်ႉၶႃႈလူး။ ႁဝ်းတေလႆႈသႂ်ႇၶဝ်ႈသႂ်ႇၼမ်ႉ သႂ်ႇၶဝ်ႈသႂ်ႇငိုၼ်းၼၼ်ႉၼႃႇ ၶိင်းၵၢင်ႉႁဝ်းၵေႃႈ ၼႃႇ ၶိင်းႁဵင်ႁဝ်းၵေႃႈ လူဝ်ႇၸၢင်ႈ။ ၵမ်းၼႆႉ သႄႇမႃႉသႄႇၵျွင်းႁဝ်းၵေႃႈ ႁဝ်းၵေႃႈလူဝ်ႇၸၢင်ႈထႅင်ႈ။ ပေႃးဢမ်ႇၸၢင်ႈ ဢမ်ႇမီးၽႂ်မႃးႁဵတ်းပၼ်ႁဝ်းၶႃႈလူး ၼႃႇ။ ၸိူင်ႉၼႆၼႃႇ ႁဝ်းၵူၼ်းမိူင်းၼႆႉ လၢႆးလႆႈမၼ်းၼႆႉ မၼ်းၸႂ်ယႂ်ႇ ထူဝ်ႇၼဝ်ႈၶဝ်ႈၶႄႇၼႆႉၼေႃႈ ၶဝ်ႈပိူၵ်ႇၶဝ်ႈသၢၼ်ၼႆၼၼ်ႉၵေႃႈ ၵမ်းၼႆႉ ပေႃးဝႃႈ ၽိင်ႈၽႃႉယႃႇသီႇမၼ်းလီဝႃႈ ၼမ်ႉထူမ်ႈၼမ်ႉၼွင်းဝႃႈ မၼ်းႁႅင်ႈဝႃႈ ၽုၵ်ႇဢမ်ႇလႆႈ ၶူဝ်းၶွင်ႁဝ်းၽုၵ်ႇဢမ်ႇမီးၶွၼ်ႇမီးငၢႆႈဝႃႈၼႆ ၵွႆဢဝ်ၼႃႇ ၼႃႇ။ ၵူၺ်းၵႃႈ လၢႆးဢၼ်ႁဝ်းလူဝ်ႇၸၢႆႇပိူၼ်ႈၼၼ်ႉ လၢႆးဢၼ်ႁဝ်းလူဝ်ႇၸၢႆႇပိူၼ်ႈၼၼ်ႉ သမ်ႉမႃးလႆႈလႄႈၼႃႇ။ ၸုမ်းယိပ်းၵွင်ႈၵၢင်ႇၼႆႉ မႃးလႆႈလႄႈၶႃႈလူးၼႆႉ။ မိူၼ်ၸိူင်ႉမိူင်းၵိုင်ၼႆႉၵေႃႈ ယွၼ်းမိူဝ်းယွၼ်းၵေႃႈ ယွၼ်းမိူဝ်းယွၼ်းဢဝ်ၼႆႉၼႃႇ။ ပေႃးႁဵတ်းၸိူင်ႉၼၼ်ၼႆ ၵူၼ်းမိူင်းၼႆႉ ယွၼ်းလုၵ်ႈၶဝ်ၵႂႃႇဢမ်ႇၵႃး ၶိုၼ်းမႃးယွၼ်းၶဝ်တီႈႁိူၼ်းၶဝ်ၵႂႃႇလဵင်ႉ ၼႃႇ။ သမ်ႉၸႂ်ႈၵႂႃႇၽွမ်ႉၵၼ် သမ်ႉၵႂႃႇမီးဢဵၼ်ႁႅင်းသိုၵ်းၶွင်ယႂ်ႇႁေၵေႃႈ ပႂ်ႉတိုၵ်းၵၼ်ၶိုၼ်းတီႈၵႄႈ။ မိူဝ်ႈလဵဝ်ၼႆႉ သိုၵ်းၶူဝ်းၶဵဝ်ၶူဝ်းလၢႆး ၵဵပ်းသိုၵ်းၼႆႉဝႆႉ တွၼ်ႈတႃႇတေတိုၵ်းၵၼ်ၶိုၼ်းၵႄႈ ဢမ်ႇၸႂ်ႈတွၼ်ႈတႃႇတိုၵ်းသိုၵ်းမၢၼ်ႈၶႃႈ ၼႃႇ။ ပေႃးဝႃႈတိုၵ်းသိုၵ်းမၢၼ်ႈၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းပေႃးလူဝ်ႇတိုၵ်းဢဝ် ၵူႈၶိူဝ်းၶိူဝ်းၼၼ်ႉၵၼ် လုၵ်ႉၶိုၼ်ႈတိုၵ်းဢဝ် မိူၼ်ၸိူင်ႉမိူင်းယၶႅင်ႇ မိူင်းၶၢင် မိူင်းၶျၢင်း ၶဝ်လုၵ်ႉၶိုၼ်ႈတိုၵ်းၵၼ် တင်းဝၢၼ်ႈတင်းမိူင်းဢဝ် ၼႃႇ။ မၢၼ်ႈၼႆႉ တိုၵ်ႉမီးႁႅင်းသိုၵ်းယူႇလႆႈတိၵ်းတိၵ်းၼႆႉ ယွၼ်ႉပိူဝ်ႈသင်ၼႆ တႆးဢမ်ႇၸၢင်ႈၵႂႃႇတိုၵ်းၼႆ ပီႈၼွင်ႉၶဝ်ၵေႃႈ တေႁူႉဝႃႈ တီႈမၼ်းၸၢင်ႈၵႂႃႇတိုၵ်း မိူၼ်ၸိူင်ႉၶႃႈဝႃႈၼႃႇ ပေႃးတႆးၵႂႃႇတိုၵ်းၵေႃႈ တၢင်ႇၸၢဝ်းၶိူဝ်းၵေႃႈ တေဢဝ်တီႈယူႇတႆးဢႃႈ ၼႃႇ။ ပေႃးတႆးၵႂႃႇတိုၵ်းသိုၵ်းမၢၼ်ႈၵေႃႈ တၢင်ႇၸၢဝ်းၶိူဝ်းၵေႃႈ တေၵိုတ်းႁေၵေႃႈ ႁူမ်ႈသိုၵ်းမၢၼ်ႈၼႆၵေႃႈ တိုၵ်းတႆးဢႃႈ ၼႃႇ။ လူၺ်ႈတီႈတႆးဢမ်ႇၽွမ်ႉၵၼ်ၶႃႈၼႃႇ။ ပေႃးတႆးဢမ်ႇၽွမ်ႉၵၼ်ၼႆ ၵႂႃႇၽွမ်ႉပိူၼ်ႈ ပိူၼ်ႈၵေႃႈဢမ်ႇၸၢင်ႈမႃးၸွႆႈႁဝ်း ၵေႃႈဢမ်ႇၸၢင်ႈၸွႆႈပိူၼ်ႈၼႃႇ။ ယွၼ်ႉပိူဝ်ႈမၼ်းဢမ်ႇၽွမ်ႉၵၼ်ၼႃႇ။ ၸိူင်ႉၵေႃႈလီၼႆႉ ဢၼ်ႁဝ်းၶႃႈၶႂ်ႈႁၼ်တႄႉ ဢၼ်ႁဝ်းၶႃႈၶႂ်ႈႁၼ်တႄႉ တပ်ႉသိုၵ်းတႆးၼႆႉၼႃႇ ပဵၵ်ႉသမ်ႉဝႃႈ မၼ်းလႆႈတိုၵ်းသိုၵ်းမၢၼ်ႈၵေႃႈ သင်မၼ်းၽွမ်ႉၵၼ်တႄႉ တႆးၼႆႉ ယင်းတိုၵ်ႉမီးႁႅင်းၸႂ်ဢႃႈ ၼႃႇ။ တႆးၼႆႉ တိုၵ်ႉမီးႁႅင်းၸႂ်။ မိူဝ်ႈလဵဝ်ၼႆႉ ဢၼ်ပဵၼ်သိုၵ်းႁဝ်းၶဝ်ၸိူဝ်းၼၼ်ႉ ႁႅင်းၸႂ်ၶဝ် တေလီလႆႈမႃးၶႃႈ ၼႃႇ။ ဢၼ်ပဵၼ်သိုၵ်းၵႂႃႇယူႇဝႆႉ တုၵ်ႉၶဝႆႉၼၼ်ႉ ဢမ်ႇႁူႉတေတုၵ်ႉၶၵႂႃႇထႅင်ႈလၢႆသိပ်းပီ ၼႃႇ။ ၵမ်းၼႆႉ ဢၼ်တေသိုပ်ႇၵႂႃႇယူႇထႅင်ႈၼၼ်ႉၵေႃႈ မၼ်းႁၼ်လႆႈဝႃႈ ဢၼ်တႆးႁဝ်းပဵၼ်ဢဝ်ၼႆႉ တေႃႇႁႂ်ႈႁဝ်းၵႂႃႇထႅင်ႈၵေႃႈ ပႆႇမီးၼႅဝ်းတၢင်းတႃႇတေပေႉပိူၼ်ႈလႆႈ။ ယွၼ်ႉပိူဝ်ႈႁႃႉၼႆ လွင်ႈၽွမ်ႉၵၼ်ၼႆႉ မိူၼ်ၸိူင်ႉၶႃႈဝႃႈၼၼ်ႉ ပႆႇမီး 1 ၶိုပ်ႈ 1 သွၵ်ႇၵေႃႈ ပႆႇမီး တႃႇတေၶဝ်ႈႁႃၵၼ်ၼႆႉ ပႆႇမီးၼႃႇ။ မိူဝ်ႈလဵဝ်ၼႆႉ ၶိုၼ်းႁၵ်းလင်ၵၼ်ၶိုၼ်း ၼႃႇ ၶိုၼ်းႁၵ်းလင်ၶိုၼ်း မိူၼ်ၸိူင်ႉၼင်ႇ သိုၵ်းၶူဝ်းလၢႆး မိူၼ်ၸိူင်ႉၶႃႈဝႃႈၼႃႇ သိုၵ်းၶူဝ်းလၢႆး ၶိုၼ်းႁၵ်းလင် ၵူၼ်းဝၢၼ်ႈၵူၼ်းမိူင်းတႆးႁဝ်းၶႃႈ ဢၼ်မၢႆထိုင် သိုၵ်းၶူဝ်းလၢႆး ဢၼ်ယူႇၼႂ်းပိုၼ်ႉတီႈ တၢင်းမိူင်းၵိုင်ၶႃႈၼႃႇ တီႈၶဝ်လႆႈထွၼ်တပ်ႉသိုၵ်းဢွၵ်ႇမႃး ယဝ်ႉၵေႃႈ ၵမ်းၼႆႉ မၢင်ၵေႃႉ ပေႃႈမႄႈမၼ်း ဢွၵ်ႇမႃးလႆႈၵေႃႈ ယွမ်းၵႂႃႇႁဵတ်းသိုၵ်းၶူဝ်းၶဵဝ် ၶိုၼ်းမႃးၸီႉၼႄဝႃႈ ႁိူၼ်းၼႆႉ ႁိူၼ်းၼႆႉ မီးလုၵ်ႈၸၢႆး ၵႃႈၼၼ်ႉၵႃႈၼႆႉ ၵမ်းၼႆႉ ဢၼ်ပဵၼ်သိုၵ်းၶူဝ်းၶဵဝ်ၵေႃႈ မႃးၺွပ်းၼႃႇ ၺွပ်းပႃးၵူၼ်းထဝ်ႈၵူၼ်းၼုမ်ႇၼႃႇ ႁႆႈပႃးၵၼ်မူတ်း။ ပေႃးသူလႅၼ်ႁဝ်းၺႃး ၸိူင်ႉၼၼ်ၸိူင်ႉၼႆၼႆႉ ၵူၼ်းမိူင်းၼႆႉ ဢွၼ်ၵၼ်ပၢႆႈ ၵမ်းၼႆႉ ဢၼ်ၵေႃႈႁဵတ်း ဢၼ်မၢႆထိုင်ၶဝ် ဢၼ်ဝႃႈ သိုၵ်းၶူဝ်းလၢႆး ႁၵ်းလင်ၶိုၼ်း ၸိူဝ်ႉၶိူဝ်းတႆး ဝႃႈၼၼ်ႉ ဢမ်ႇၸႂ်ႈဝႃႈ ၶူဝ်းလၢႆးတင်းသဵင်ႈၶႃႈၼႃႇ။ ၶူဝ်းလၢႆးမၢင်ၵေႃႉ တီႈမၼ်းယွမ်းၵႂႃႇႁဵတ်းသိုၵ်းၶူဝ်းၶဵဝ် မၼ်းပဵၼ်ၵူၼ်းၼႂ်းပိုၼ်ႉတီႈ မၼ်းႁူႉမူတ်းဝႃႈ ဝၢၼ်ႈလႂ် ႁိူၼ်းလႂ် ၵေႃႉလႂ်မီးလၢႆၵေႃႉ ႁိူၼ်းလႂ်မီးလၢႆၵေႃႉ မီးပီႈၼွင်ႉလၢႆၵေႃႉၼႆႉ ၶဝ်ၸီႉၼႄမူတ်းဢႃႈ ၵမ်းၼႆႉၼႃႇ။ ၵမ်းၼႆႉ တၢင်းပုၼ်ႉၵေႃႈ တၢင်းၶူဝ်းၶဵဝ်ၵေႃႈ ယုၵ်ႉၸၼ်ႉပၼ်မၼ်းထႅင်ႈႁေ ၼႃႇ။ ဢၼ်ၼႆႉ ၵိူတ်ႇၶိုၼ်ႈဢဝ် ၼႂ်းမိူင်းၵိုင်။ ပေႃးၼၼ်ၼႃႇ မၼ်းပဵၼ်တႆးၶိုၼ်း ၶႃႈတႆးၶိုၼ်းႁေၶႃႈၼႃႇ။ ၵမ်းၼႆႉ ၶူဝ်းၶဵဝ်ၵဵပ်းသိုၵ်းမႃးၼမ်ၼမ် မိူဝ်ႈထၢမ်ဝႃႈ မၼ်းၵေႃႈတိုၵ်းမၢၼ်ႈယူႇႁႃႉ မၼ်းၵေႃႈဢမ်ႇတိုၵ်းၼႃႇ။ ဢၼ်ၶူဝ်းၶဵဝ်ႁဵတ်းၵေႃႉယူႇၼၼ်ႉ ပဵၼ် UWSA၊ UWSA ႁဵတ်းၵေႃႉယူႇၼၼ်ႉ ပဵၼ်သိုၵ်းမၢၼ်ႈ။ လၢႆးလႂ်ၵေႃႈ မၼ်းၸၢင်ႈႁႂ်ႈၵႂႃႇတိုၵ်း တႃႇတေတိုၵ်းသိုၵ်းမၢၼ်ႈၼၼ်ႉၼႃႇ။ မိူၼ်ၸိူင်ႉၶႃႈဝႃႈ မၼ်းႁဵတ်းၵႂၢႆးငႃႇၼႆ ပႂ်ႉတီႈယူႇဝႆႉ။ ပေႃးဝႃႈဝၼ်းၼိုင်ႈမႃး သိုၵ်းမၢၼ်ႈၶိုၼ်းမႃးမၢင်ႇၼႆၵေႃႈ မၼ်းတေႁပ်ႉမိုဝ်းတိုၵ်းသိုၵ်းမၢၼ်ႈၼႆ တႃႇတေၶိုၼ်းၵႂႃႇယိုတ်းလႆႈမိူင်းယႂ်ႇမိူင်းလူင်ၶွင်မၢၼ်ႈၼၼ်ႉၵေႃႈ ဢမ်ႇပဵၼ်လႆႈၼႃႇ။ ၸၢဝ်းၶိူဝ်း တပ်ႉသိုၵ်းတႆးၵေႃႈ ဢမ်ႇၸၢင်ႈၵႂႃႇယိုတ်း။ ၸိူင်ႉၼၼ်ၼႆ မၼ်းၼႄသဵၼ်ႈတၢင်းဝႃႈ ၸိူင်ႉႁိုဝ်မႃးၵေႃႈ ၵမ်းလိုၼ်းသုတ်းမႃး မိၼ်းဢွင်ႇလႅင်ႇၼၼ်ႉ တေပွႆႇဝႆႉၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸိူဝ်းၼႆႉ ၸၢဝ်းၶိူဝ်းၸိူဝ်းၼႆႉၵေႃႈ ဢဝ်ၼႃႈလိၼ်ၵဝ်ၼႃႈလိၼ်မႂ်း သိုၵ်းမၢၼ်ႈၵေႃႈ ယိပ်းၵႂႃႇ မိူဝ်ႈဢမ်ႇသုမ်းလိပ်းဢေႃႈပွၵ်ႈၼႃႇ။ မၼ်းတေမၢင်ႇၵၼ်ၼႃႇ၊ ယူႇယူႇၸုမ်းၼၼ်ႉမၢင်ႇၵၼ်ဝႃႈ၊ ယူႇယူႇၸုမ်းၼႆႉမၢင်ႇၵၼ်ဝႃႈ၊ ယူႇယူႇၸၢဝ်းၶိူဝ်းၼၼ်ႉၵေႃႈ မၢင်ႇသိုၵ်းမၢၼ်ႈဝႃႈ၊ ယူႇယူႇၸၢဝ်းၶိူဝ်း သိုၵ်းမၢၼ်ႈမႃးမၢင်ႇၸုမ်းၼႆႉဝႃႈ၊ မၼ်းတေႁဵတ်းၼႆၵႂႃႇတႄႉတႄႉၼႃႇ။ ၸင်ႇလႆႈဝႃႈ ဢၼ်ႁဝ်းၶႃႈၶႂ်ႈႁၼ်တႄႉၼႆႉ သိုၵ်းတႆးၼႆႉ ဢမ်ႇပႆႇၵႂႃႇၸွႆႈပိူၼ်ႈၵေႃႈ ယႃႇပေတိုၵ်းၵၼ်ၶိုၼ်း၊ ယႃႇပေႁိမ်ၵၼ်ၶိုၼ်းၼႃႇ။ ဢၼ်ၵဵပ်းသိုၵ်းမႃးၼၼ်ႉၵေႃႈ ၼႂ်းပိုၼ်ႉတီႈၼၼ်ႉ ႁႂ်ႈမီးလွင်ႈႁူမ်ႇလူမ်ႈၼႃႇ။ မိူဝ်ႈလဵဝ်ၼႆႉ မၼ်းပဵၼ်လၢႆးတီႈဝႃႈ ဢဝ်တႆးသွင်ၵေႃႉပီႈၼွင်ႉၽိတ်းၵၼ်ၶိုၼ်းၼႃႇ။ မိူၼ်ၸိူင်ႉၵူႈပွၵ်ႈၼႂ်းမိူင်းၵိုင်ၼႆႉ ၶူဝ်းလၢႆးယူႇၼေႃႈ၊ မိူင်းတႆးပွတ်းႁွင်ႇၸိူဝ်းၼႆႉ ၶူဝ်းလၢႆးယူႇလၢႆၸႄႈဝဵင်း၊ ၶူဝ်းလၢႆးၵဵပ်းမႃးသိုၵ်းၼႆႉ ၵမ်းၼႆႉ သိုၵ်းၶူဝ်းလၢႆးၵေႃႈ ဢမ်ႇၸၢင်ႈပွႆႇမိူဝ်းၼႃႇ၊ လိူဝ်သေၶဝ်လၵ်ႉပၢႆႈဝႆႉၼၼ်ႉၼေႃႈ၊ ၶဝ်လၵ်ႉပၢႆႈၵေႃႈ လွတ်ႈယဝ်ႉၼေႃႈ။ ႁဝ်းၵေႃႈဢမ်ႇၶႂ်ႈၶဝ်လၵ်ႉပၢႆႈၵေႃႈၼႃႇ။ ၵမ်းၼႆႉ ပေႃးၶဝ်ဢမ်ႇလၵ်ႉပၢႆႈၼေႃႈ၊ ႁဝ်းဝႃႈ ပေႃးၶဝ်ဢမ်ႇလၵ်ႉပၢႆႈ ၶဝ်တိုၵ်ႉယူႇၼႂ်းပိုၼ်ႉတီႈ။ ၶူဝ်းၶဵဝ်မႃးၵဵပ်းဢဝ်ၵေႃႈၼႆႉၼႃႇ၊ ၶူဝ်းၶဵဝ်မႃးၵဵပ်းထႅင်ႈၼႆႉ မႃးၵဵပ်းၼွင်ႉၵႂႃႇၼႆႉ မၼ်းၵေႃႈပီႈၵႂႃႇၼႆႉ ယူႇဝႆႉၼႂ်းသိုၵ်းတင်းသွင်ၽၢႆႇၵမ်းၼႆႉၼႃႇ။ ပေႃးၶႃႈဢမ်ႇၽွမ်ႉၵၼ်ၶိုၼ်းၼႆ ၶႃပီႈၼွင်ႉၼႆႉ ၶိုၼ်းလႆႈလင်ၵွင်ႈၸူးၵၼ်ၼႃႇ။ ဢၼ်ၼႆႉ ၸွင်ႇႁဝ်းသုမ်းၶႃႈၼႃႇ၊ သုမ်းတဵမ်တဵမ်ဝႃႈၼႃႇ။ ပေႃးတူၺ်းလႆႈ မၼ်းဢမ်ႇၸႂ်ႈၵူၼ်းၼႂ်းႁိူၼ်းၸွမ်သိုၵ်းလူင်ၸဝ်ႈသိုၵ်း၊ ဢမ်ႇၸႂ်ႈၵူၼ်းၼႂ်းႁိူၼ်းၸွမ်သိုၵ်းလူင်ၸဝ်ႈပၢင်ႇၾႃႉၼႃႇ။ ၵူၺ်းၵႃႈ မၼ်းပဵၼ်ၵူၼ်းၼႂ်းၸိူဝ်ႉၸၢတ်ႈႁဝ်း ၸိူဝ်ႉၶိူဝ်းႁဝ်းၶႃႈ၊ ႁဝ်းၶိုၼ်းလႆႈဝၢႆႇၼႃႈၶႃႈၵၼ်ၶိုၼ်းၼႃႇ။ ဢၼ်ၼႆႉ ၸွင်ႇလီသေလၢႆၶႃႈၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႃႇ၊ လီသေလၢႆတႄႉတႄႉ။ တွင်းဝႃႈ ႁဝ်းၶႃႈၶႂ်ႈႁၼ်ၼႃႇၼႆ သိုၵ်းတႆးၼႆႉ ပေႃးသိုၵ်းတႆးၽွမ်ႉၵၼ်ၼႆ မၼ်းလူဝ်ႇလုၵ်ႉၶိုၼ်ႈတိုၵ်းသိုၵ်းမၢၼ်ႈဢဝ် ၼႂ်းၶၢဝ်းယၢမ်းၼႆႉၼႃႇ။ ပေႃးတေပွႆႇဝႃႈ ပေႃးႁဝ်းလုၵ်ႉၶိုၼ်ႈတိုၵ်းၼႆ ပေႃးႁဝ်းလုၵ်ႉၶိုၼ်ႈတိုၵ်းၼႆ ၵူၼ်းမိူင်းတေတုၵ်ႉၶၼႆ တုၵ်ႉၶၵေႃႈ မၼ်းၸၢင်ႈပူၼ်ႉၼႃႇ။ ဢၼ်လၢႆးသိုၵ်းတႆးႁဵတ်းၼႆႉ တုၵ်ႉၶဢမ်ႇယွမ်းဝႆႉၼႃႇ ၼႃႇ ပၢၼ်သိုပ်ႇပၢၼ် ပၢၼ်သိုပ်ႇပၢၼ် ပေႃးၵေႃႉတၢႆၵႂႃႇ ဝၼ်းမိူဝ်းၼႃႈမႃးၵေႃႈ ၵူၼ်းလူင်တႆးတင်းသွင်ၽၢႆႇၼႆႉ မၼ်းဢမ်ႇၸႂ်ႈဝႃႈ ယူႇၵပ်းၽႃႉၵပ်းၽႅၼ်ႇလိၼ်လႆႈၶႃႈလူးၼႃႇ။ မၼ်းၵေႃႈတေႁၢႆလၢႆၵႂႃႇ တၢႆၵႂႃႇ။ ပေႃးမၼ်းတၢႆၵႂႃႇၵေႃႈ တပ်ႉသိုၵ်းၵေႃႈ ၶိုၼ်းၵေႃႇတင်ႈၽုတ်းၶိုၼ်ႈမႃးမႂ်ႇ၊ လႅၵ်ႈလၢႆႈၽူႈၼမ်းမႂ်ႇၵေႃႈ တိုၵ်ႉၶိုၼ်းၺႃး ၶၢႆၸိူဝ်ႉၶိူဝ်းမၼ်းၶိုၼ်းဝႆႉၼႃႇ၊ ပႆႇလႅၵ်ႈလၢႆႈ လွၵ်းလၢႆး တႃႇတေဢွင်ႇပေႉၽူႈၶဵၼ်လၢႆး။ တၢင်းပွတ်းႁဝ်း သၼ်လွႆသၼ်ၼဵၼ်းၼႆႉတႄႉ ဝႃႉယွၼ်းမႆႉပူၵ်ႇ 30 ပေႃးဢမ်ႇႁႃပၼ်လႆႈ တေမတ်ႉလုင်းၵၢင်ႉၼႆၼႃႇၶႃႈ။ တူၺ်းၶႃႈလႄႈ တၢင်းပွတ်းၼႂ်း ပွတ်းတၢင်းၵေးသီး ပွတ်းတၢင်းမိူင်းၵိုင် ၸိူဝ်းၼႆႉ ၶူဝ်းၶဵဝ်ၼႆႉ မိူဝ်းႁႃမတ်ႉပိူၼ်ႈ ၸွမ်းဝၢၼ်ႈၸွမ်းသူၼ်ၸိူဝ်းၼႆႉ ထူၼ်ႈဢဝ်ၶႃႈ မိူဝ်ႈလဵဝ်ၼႃႇ။ မိူဝ်းႁႃၵဵပ်းသိုၵ်း ၵဵပ်းသိုၵ်းႁေ လွင်ႈတၢင်းမၼ်းၵေႃႈ ဢဝ်ယႃႈပူႇသႂ်ႇႁေၼႃႇ။ ဢဝ်လွင်ႈတၢင်းဝႃႈ သူၼႆႉၵိၼ်ယႃႈ သူၼႆႉသူယႃႈ သူၼႆႉၶႃႈယႃႈ ယွပ်းမႃး ၼႃႇ တွၼ်ႈတႃႇသင်လႃႇၼႆႉ တွၼ်ႈတႃႇမႃးႁဵတ်းပၢႆးမၢၵ်ႈမီးၵူၺ်းၼႃႇ။ မၢင်ၵေႃႉၵေႃႈ မႃးၽၼ်းၽိုၼ်း၊ မၢင်ၵေႃႉၵေႃႈ မႃးၽၼ်းမႆႉ၊ မၢင်ၵေႃႉၵေႃႈ မႃးၶုတ်းၶမ်း၊ မၢင်ၵေႃႉၶုတ်းထၢၼ်ႇႁိၼ်ၼႃႇ။ ဢဝ်မႃးႁဵတ်းႁူမ်ႇလူမ်ႈၸိူင်ႉၼႆၵူၺ်း။ ထၢမ်ဝႃႈ ၵၢၼ်မိူင်းႁဝ်း ၶိုပ်ႈၵႂႃႇတၢင်းၼႃႈလီလႃႇၼႆ မိူဝ်ႈလဵဝ်ၼႆႉ သိုၵ်းတႆးႁဝ်းၶႃႈၼႆႉ ၵၢၼ်မိူင်းၼႆႉ တိုၵ်ႉၶိုပ်ႈၵႂႃႇတၢင်းၼႃႈ ဢိတ်းထွႆလင်ၼႃႇ၊ ၵူႈၸုမ်းၸုမ်းထွႆလင်။ ၵၢၼ်မိူင်းတႆးႁဝ်းၶႃႈၼႃႇ တပ်ႉသိုၵ်းတႆးႁဝ်းၶႃႈ ၵူႈၸုမ်းၸုမ်းထွႆလင်။ ပေႃးႁဝ်းတူၺ်းလႆႈ ႁဝ်းႁၼ်ဝႃႈ သိုၵ်းႁဝ်းၼႆႉ ၼမ်မႃးၼႃႇ။ ပေႃးမႃးတႅၵ်ႈၼင်ႇၵူႈပွၵ်ႈလႆႈ သိုၵ်းႁဝ်းၼႆႉ ၼမ်မႃး။ သိုၵ်းႁဝ်းၼမ်မႃးၼၼ်ႉ လႆႈမၢႆထိုင်ဝႃႈ ႁဝ်းတေပေႉပိူၼ်ႈ ပေႃးဢမ်ႇမီးလွင်ႈၽွမ်ႉႁူမ်ႈၼႃႇ။ ၼိုင်ႈ သိုၵ်းႁဝ်းၼမ်ၵေႃႈ ႁဝ်းတေၵိၼ်ၶၢဝ်းယၢမ်းႁဝ်းၼမ်ပႅတ်ႈတၢၼ်ႇၼၼ်ႉၼႃႇ။ မိူၼ်ၸိူင်ႉဝႃႈ ၶူဝ်းၶဵဝ်မီး 10000 ႁဝ်းၼႆႉၼေႃႈ၊ ၶူဝ်းလၢႆးမီး 10000 ႁဝ်းၼႆႉ ၶဝ်ၵိၼ်ၶဝ်ႈၵူႈဝၼ်းၶဝ်လူး၊ ၼိုင်ႈဝၼ်းၼႆႉ သၢမ်တႃႇၶဝ်လူးၼႃႇ၊ ဢမ်ႇလွတ်ႈႁႂ်ႈဝၼ်းၶႃႈၼႃႇ။ ၵမ်းၼႆႉ တိုၵ်ႉႁႂ်ႈလွၵ်းၼၢၼ်းၼႃႇ မီးၸုမ်းၶဝ်လူး၊ တေႃႈတေလႆႈမႃးလဵင်ႉၵၼ်၊ ဢဝ်ၵူၼ်းမိူင်းမႃးလဵင်ႉၼႆၶႃႈၼႃႇ ၵူႈဝၼ်းၼႃႇ။ ၼႃႇ ငိုၼ်းၶဝ်ၵႂႃႇတတ်းမႆႉတတ်းတွၵ်ႇၶၢႆလႆႈမႃးၼၼ်ႉ ၶဝ်လူဝ်ႇသိုဝ်ႉၵွင်ႈၼႃႇ ၼႃႇ။ ဢမ်ႇၸႂ်ႈဝႃႈ ၶဝ်တေဢဝ်ငိုၼ်း ၵမ်းၼႆႉ ငိုၼ်းလိူၼ်ၼေႃႈ ၶဝ်လူဝ်ႇၸၢႆႇၼႃႇ၊ ၸၢႆႇၵေႃႈ ဢမ်ႇၸႂ်ႈၸၢႆႇၼမ်ၵေႃႈၼႃႇ၊ ၸၢႆႇၼိုင်ႈလိူၼ်ၼႆႉ 20,000 30,000 ငိုၼ်းမၢၼ်ႈၼႆၵေႃႈၼႃႇ။ ၵူၺ်းၵႃႈ 20,000 30,000 ငိုၼ်းမၢၼ်ႈသေ မၼ်းဢမ်ႇၸႂ်ႈလူင်ပွင်ၸိုင်ႈၶဝ်လူးၼႃႇ၊ မၼ်းၵေႃႈၸႂ်ႉငိုၼ်းတင်းၼမ်တင်းလၢႆ မၼ်းၵေႃႈလႆႈဝႃႈပဵၼ်ငိုၼ်းတင်းၼမ်တင်းလၢႆ။ ယွၼ်ႉဝႃႈ ၶဝ်လဵင်ႉမၼ်းသၢမ်တႃထႅင်ႈ တိုၵ်ႉႁႂ်ႈလွၵ်းၼႃႈမီးတူင်ႉၼႃႇ။ ဢဝ်ဝႃႈ မၼ်းလဵင်ႉသိုၵ်းၼႆႉ မၼ်းဢမ်ႇၸႂ်ႈဝႃႈ တေလႆႈလဵင်ႉသိုၵ်းဢၼ်ယူႇၼႃႈသိုၵ်း ဢမ်ႇၸႂ်ႈ၊ တေလႆႈလဵင်ႉပႃးလုၵ်ႈလၢၼ်ၼၢင်းမေးသိုၵ်းထႅင်ႈၶႃႈၼႃႇ။ တႄႇဝႃႈ လၢႆးၸႂ်ႉၸၢႆႇၼႆႉ မၼ်းၼမ်ႁႅင်းၼႃႇ ၼႃႇ၊ လၢႆးၸႂ်ႉၸၢႆႇၼႂ်းတပ်ႉသိုၵ်းၼႆႉ ၼမ်ႁႅင်းၼႃႇ။ ၵမ်းၼႆႉ လွင်ႈၽွမ်ႉႁူမ်ႈႁွမ်းမီးၼႆ ၵူၼ်းမိူင်းႁဝ်းၵေႃႈ လဵင်ႉတၢင်းၼိုင်ႈလဵင်ႉဢဝ် ၵမ်းၼႆႉၼႃႇ။ ၽူႈလိူဝ်ၵေႃႈ ႁဵတ်းသိုၵ်းၼမ်ဢဝ်ၼႆ ၽၢႆႇပုၼ်ႉၵေႃႈ ဢမ်ႇႁူမ်ႇလူမ်ႈ၊ ၽၢႆႇၼႆႉၵေႃႈ ဢမ်ႇႁူမ်ႇလူမ်ႈလႆႈၼႆ သိုၵ်းႁဝ်းလႆႈၼမ်လၢႆလၢႆ။ ၵမ်းၼႆႉ ၵူၼ်းမိူင်းၼႆႉ ႁူမ်ႇမႃးႁၢင်ႈႁႅင်း။ ၵမ်းၼႆႉ ၵူၼ်းမိူင်းၼႆႉ လူဝ်ႇဝၵ်ႉလူဝ်ႇတၢဝ်း လူဝ်ႇၸွႆႈလူဝ်ႇထႅမ် ၵူၺ်းပဵၼ်ၵၢပ်ႈပၢၼ်ၸႂ်ႉငိုၼ်းၶဝ်လူး ၵၢပ်ႈပၢၼ်မိူဝ်ႈလဵဝ်ၶႃႈၼႃႇ။ ၶူဝ်းၶွင် ပေႃးႁဝ်းၵႂႃႇသိုဝ်ႉ ပိူၼ်ႈသမ်ႉၵႃႈ ပေႃးႁဝ်းၵႂႃႇၶၢႆ သမ်ႉပေႃးၶႃႈၼႃႇ။ မၼ်းမီးၽႂ်ၵူၼ်းမိူင်းႁဝ်းၶႃႈ ယူႇယၢပ်ႇၵႂႃႇတိၵ်းတိၵ်းၶႃႈၼႃႇ။ မၼ်းမီးၽႂ်ၵူၼ်းမိူင်းၶႃႈ ယူႇယၢပ်ႇၵႂႃႇတိၵ်းတိၵ်း။ ဢၼ်ပိူၼ်ႈလႆႈၵိၼ်ၸွမ်း ဢၼ်ပိူၼ်ႈလႆႈၵိၼ်ၸွမ်း ၵၢၼ်ၵႃႉၵၢၼ်ၶၢႆ ပိူၼ်ႈၸိူဝ်းၼၼ်ႉၵေႃႈ ပိူၼ်ႈတိုၵ်ႉယူႇလႆႈဢႃႈ။ ဢၼ်ပိူၼ်ႈမီးၵၢၼ်ၵႃႉၵၢၼ်ၶၢႆ ၸိူဝ်းၼၼ်ႉ မၼ်းၵေႃႈယူႇယၢပ်ႇၵႂႃႇတိၵ်းတိၵ်းၼႃႇ။ ၸင်ႇဝႃႈ ၵေႃႈၼႆဝႃႈ ၵူႈႁိူၼ်းႁိူၼ်း လူဝ်ႇႁဵတ်းသိုၵ်းဢဝ်၊ ၵူႈၵေႃႉၵေႃႉ လူဝ်ႇႁဵတ်းသိုၵ်းဢဝ်ၼႆ ၵႂႃႇႁဵတ်းသိုၵ်းဢဝ်ၵမ်းၼႆႉ ၵေႃႉဢၼ်ၵႂႃႇႁဵတ်းသိုၵ်းၼၼ်ႉတႄႉ ၼႄႈၼွၼ်းၼႃႇ မၼ်းမီးလၢႆလၢႆဢႃႈ။ ၵူၺ်းၵႃႈ ၵူၼ်းၵေႃႉယူႇတၢင်းလင်ၼႆႉ တေလႆႈၸွမ်းထုၵ်ႇၸွမ်းထႅမ်မၼ်းမၼ်းၼႃႇ။ ပေႃးဢမ်ႇထုၵ်ႇထႅမ်မၼ်းမၼ်းၵေႃႈ မၼ်းတေလၵ်ႉပၢႆႈ၊ ပေႃးဢမ်ႇမီးလၢႆးၸႂ်ႉ ပေႃးမၼ်းမီးလၢႆးလႆႈဢႃႈၼႃႇ၊ လၢႆးၸၢႆႇမၼ်း သမ်ႉလိူင်ႇၶႃႈလူး ၵႃႈပၢၼ်မိူဝ်ႈလဵဝ်။ ၵႂႃႇႁဵတ်းသိုၵ်းဢဝ် ပေႃးမၼ်းလၵ်ႉပၢႆႈၼႆ ၵူၼ်းတၢင်းလင် ၸွင်ႇယူႇလႆႈၶႃႈ၊ ဢမ်ႇယူႇလႆႈ၊ တေလႆႈပၢႆႈတင်းႁိူၼ်းတင်းႁိူၼ်းဢႃႈၼႃႇ။ ဢၼ်ၼႆႉ ႁဝ်းသုမ်းဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈၶႂ်ႈႁၼ်ၼႂ်းၵူၼ်းလူင်တႆးၼႆႉၼႃႇ၊ ၵူၼ်းလူင်တႆးႁဝ်းၶႃႈၼႆႉ ၵူႈၽၢႆႇၽၢႆႇဢႃႈၼႃႇ၊ မၼ်းဢမ်ႇၸႂ်ႈၶၢဝ်းယၢမ်း တီႈတေဢဝ်မႃႇၼႃႉထွင်ႇၸူးၵၼ်လႃးလႃး။ ပဵၼ်ႁိုဝ်မႃးၵေႃႈယဝ်ႉဢႃႈ၊ မၼ်းဢမ်ႇၸႂ်ႈဝႃႈ ၽူႈၼမ်းၵဝ်လီႇ ၽူႈၼမ်းမႂ်းငႅမ်ႉ ၽူႈၼမ်းမႂ်းၶႅၼ်ႇ ယုၵ်ႉယွင်ႈၽူႈၼမ်းၵဝ် ၽူႈၼမ်းမႂ်းၼႆႉ ႁဝ်းလူဝ်ႇတူၺ်းၼႂ်းၵူၼ်းမိူင်းႁဝ်းၶႃႈ ပဵၼ်ၸိူင်ႉႁိုဝ်၊ ၵူၼ်းမိူင်းႁဝ်းၶႃႈ ပဵၼ်ၸိူင်ႉႁိုဝ်။ မိူဝ်ႈလဵဝ်ၼႆႉ ၵူၼ်းၼႂ်းမိူင်းထႆးၼႆႉ တႆးႁဝ်းၼႆႉ မၼ်းၼမ်တႄႉၼမ်ဝႃႈၼႃႇ၊ ဢၼ်တေမႃးၵေႃႈ မႃးတႄႉတႄႉၼႃႇ၊ ဢၼ်တေမိူဝ်းတႄႉ မၼ်းမိူဝ်းလီၵူၺ်း၊ မိူဝ်းလီ မိူဝ်းဢဝ်ပီႈဢဝ်ၼွင်ႉမႃးၵူၺ်း၊ ဢၼ်တေမိူဝ်းၼႆႉ ႁဝ်းဢမ်ႇပႆႇႁၼ်ၼႃႇ၊ ဢၼ်တေမႃးၼႆႉ တေမီးယူႇတီႈတီႈ ၸင်ႇဝႃႈ ဢၼ်ၼႆႉ ႁဝ်းၶႃႈသုမ်းၵၢၼ်မိူင်း သုမ်းၵူၼ်းမိူင်း သုမ်းပႃးၽႅၼ်ႇလိၼ် သုမ်းပႃးတီႈယူႇတၼ်းသဝ်းႁဝ်းၶႃႈ။ ဢၼ်ၼႆႉ ႁဝ်းၶႃႈသုမ်းတဵမ်တဵမ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈၶႂ်ႈႁၼ်ဝႃႈ ပေႃးဝႃႈ ၵူဝ်ပိူၼ်ႈၽဵဝ်ႈပႅတ်ႈ တပ်ႉသိုၵ်းတႆးၵေႃႈ တပ်ႉသိုၵ်းတႆးလူဝ်ႇမီးႁႅင်းၽွမ်ႉၵၼ်ၼၼ်ႉၵေႃႈၼႃႇ။ သိုၵ်းတႆးၼႆႉ မၼ်းၼမ်ၼႃႇယဝ်ႉ မိူဝ်ႈလဵဝ်မၼ်းဢေႇဢႃႈၼႃႇ။ ၵႂႃႇၼႂ်းထိူၼ်ႇၼႂ်းပႃႇၼႆႉ ၵႂႃႇလႆႈလႄႈ ၽၢင်ၺႃးသိုၵ်းတႆးၼႆႉ မီးဝႃႈၼႃႇ။ သိုၵ်းတႆးၼႆႉ မၼ်းၼမ်ၼႃႇယဝ်ႉ။ ၵူၺ်းၵႃႈ မၼ်းၽွမ်ႉၵၼ်ၼႆတႄႉ ၼမ်ၵေႃႈ ၶီႈၵႂၢႆးပႃၼမ်ႉၵူၺ်းၼႃႇ။ မၼ်းပေႉၽူႈၶဵၼ်လႆႈၼႃႇ၊ မၼ်းတိုၼ်းပေႉၽူႈၶဵၼ်လႆႈ။ ၼႅတ်ႉၼႆႉ ၵိုတ်းၵိုတ်းၶမ်ၶမ်ၶႃႈၼႃႇ၊ ၼႅတ်ႉမၼ်းၵတုၵ်ႇ ၼႅတ်ႉမၼ်းၵိုတ်းၵိုတ်းၶမ်ၶမ်။ ဢၼ်ၼႆႉ ႁဝ်းၶႃႈၶႂ်ႈႁၼ်လႆႈၼႆ ငဝ်းလၢႆးၵၢၼ်မိူင်း ဢၼ်မိူင်းႁဝ်းၶႃႈပဵၼ်ယူႇၼႆႉ ၼႆ လၢႆလၢႆၵေႃႉ တေႁၼ်ဝႃႈ သိုၵ်းမၢၼ်ႈတေသုမ်းဝႃႈ သိုၵ်းမၢၼ်ႈတေသုမ်းဝႃႈၼႆ။ သိုၵ်းမၢၼ်ႈၼႆႉ မၼ်းသုမ်းၼႄႈၼွၼ်းဢႃႈ။ သင်ၸိူဝ်ႉဝႃႈ တႆးၼႆႉ မီးလွင်ႈၽွမ်ႉၵၼ်ၼႆ လုၵ်ႉတိုၵ်းထႅင်ႈတၢင်း ၼႂ်းမိူင်းတႆးၼႆႉၼႃႇ။ တၢင်းႁွင်ႇၼႆႉ မိူဝ်ႈလဵဝ်ၼႆႉ တၢင်းႁွင်ႇၼႆႉ မၼ်းပႆႇၸၢင်ႈမိူဝ်းၶိုၼ်းဢိတ်းယဝ်ႉ သိုၵ်းမၢၼ်ႈၼႆႉၼႃႇ။ ဢၼ်မၼ်းယူႇၵေႃႈ တိုၼ်းမီးလွင်ႈႁူမ်ႇလူမ်ႈဢိတ်းယဝ်ႉ တွၼ်ႈတႃႇသိုၵ်းမၢၼ်ႈၼႃႇ မႃးလႆႈတင်းၶိူင်ႈမိၼ်ၼႆႉၼႃႇ။ တၢင်းၸၢၼ်းၼႆႉၶႃႈ မိူဝ်ႈလဵဝ်ၼႆႉ တၢင်းၸၢၼ်းၼႆႉၵေႃႈ လၢႆလၢႆၶိူဝ်းၵေႃႈ ၶဝ်ႈမႃးၵေႃႈ မိူၼ်ၸိူင်ႉၼင်ႇ ယၢင်းလႅင်ၶဝ်ၼေႃႈ၊ ယၢင်းလႅင်ၶဝ် ၶဝ်ႈမႃး မိူၼ်ၸိူင်ႉၼင်ႇ ထၼုၶဝ် လုၵ်ႉၶိုၼ်ႈတိုၵ်းၼႆႉ ၵူၺ်းၵႃႈဝႃႈ ၶဝ်ၸိူဝ်းၼႆႉၵေႃႈ ႁႅင်းၶဝ်မၼ်းယႂ်ႇၶႃႈၼေႃႈ။ သင်ၸိူဝ်ႉဝႃႈ သိုၵ်းတႆးၼႆႉ မီးလွင်ႈၽွမ်ႉႁူမ်ႈ လုၵ်ႉၶိုၼ်ႈတိုၵ်းၼႆတႄႉ တၢင်းပုၼ်ႉ ဢုပ်ႇၵၼ်လီလီၼေႃႈ ႁဝ်းဝႃႈၼေႃႈ တၢင်းၶၢင်ႁေ ယၶႅင်ႇႁေ တႆးႁေ ယၢင်းႁေ ၶျၢင်းႁေ ႁဝ်းလူဝ်ႇဢဝ်ဢၼ်မီးမိူင်းတေႃႇမိူင်းၼႆႉ လုၵ်ႉၶိုၼ်ႈတိုၵ်းဢႃႈၼႃႇ။ မိူၼ်ၸိူင်ႉႁဝ်းတေပႂ်ႉဝႃႈ ႁႂ်ႈၸၢဝ်းၶိူဝ်းၼႂ်းမိူင်းတႆး ၵူႈၸၢဝ်းၶိူဝ်းၽွမ်ႉၼႆ လုၵ်ႉၶိုၼ်ႈတိုၵ်းဢႃႈ မၼ်းပဵၼ်လႆႈၶႃႈ မၼ်းပဵၼ်လႆႈ။ ယွၼ်ႉပိူဝ်ႈမၼ်းပဵၼ်လႆႈၼႃႇၼႆႉ မိူၼ်ၸိူင်ႉၼင်ႇ တၢင်းၶဝ်တိုၵ်းဢႃႈ ၶဝ်တိုၵ်းတွၼ်ႈတႃႇၸၢဝ်းၶိူဝ်းၶဝ်ဝႆႉၶႃႈလႄႈၼႃႇ ႁဝ်းလူဝ်ႇမီးမိူင်းၼႆႉ ဝႃႉၶဝ်ၵေႃႈဢမ်ႇတိုၵ်း ၵူၺ်းၵႃႈ ၶဝ်ၶႂၢၵ်ႈဢဝ်ၼႃႈလိၼ်တိၵ်းတိၵ်း တွၼ်ႈတႃႇသင် တွၼ်ႈတႃႇသင် တွၼ်ႈတႃႇဝႃႈ လူဝ်ႇလႆႈမီးမိူင်းဝႃႉ ဢၼ်ၵႂၢင်ႈၶႂၢင် ၶဝ်ၵေႃႈယိူင်းဢၢၼ်းၶွင်ၶဝ်။ ၵမ်းၼႆႉ တႆးဢႃႈ ၼိုင်ႈ ႁဝ်းပွႆႇယူႇၵႂႃႇၸိူင်ႉၼႆတႄႉ တီႈယူႇတႆးၼႆႉ ၵႅပ်ႈၵႂႃႇတႄႉၼႃႇ ၼႃႇ တီႈယူႇတႆးၼႆႉ ၵႅပ်ႈၵႂႃႇတႄႉ။ ၵမ်းၼႆႉ ႁဝ်းယူႇၼႂ်းပိူၼ်ႈ ပိူၼ်ႈၵုမ်းၵမ်လႆႈၼႆ ၵၢၼ်မိူင်းၼႆႉ မၼ်းၸၢင်ႈတူင်ႉဢႃႈၼႃႇ ဝႃႈၵၢၼ်မိူင်း ဝႃႈၵၢၼ်သိုၵ်း မၼ်းၸၢင်ႈတူင်ႉဢႃႈ။ ပေႃးတူင်ႉဢိတ်းၵေႃႈ ပိူၼ်ႈႁႃလွၵ်းလၢႆးမၢင်ႁဝ်းလႆႈၼႃႇ ယွၼ်ႉဝႃႈ လွင်ႈၽွမ်ႉႁူမ်ႈမၼ်းမီး။ ပေႃးလွင်ႈၽွမ်ႉႁူမ်ႈမီးၼႆၵေႃႈ ၵႃႈယူႇႁဝ်းၼင်ႇၵၼ် ၶႂ်ႈလႆႈမၢင်ၼႆလႄႈၼႃႇ။ မိူၼ်ၸိူင်ႉၶူဝ်းၶဵဝ်ၶူဝ်းလၢႆး ႁွမ်ႁႅင်းမႃး ႁွမ်ႁႅင်းမႃးၼႆ မၼ်းၸႂ်ႈဝႃႈ ၶူဝ်းၶဵဝ်ႁွမ်ႁႅင်းမီးႁႅင်းဢႆႈ တေၵႂႃႇတိုၵ်းမၢၼ်ႈၶႃႈလူးၼႆၼႃႇ။ ၶူဝ်းလၢႆးၵေႃႈ မၼ်းၸႂ်ႈဝႃႈ ႁွမ်ႁႅင်းဢႆႈ တေလႆႈဢဝ်ႁႅင်းမၼ်းၼႃႇ ၵႂႃႇတိုၵ်းမၢၼ်ႈၶႃႈလူးၼႆ။ ႁွမ်ႁႅင်းဢႆႈ ပႂ်ႉၵႅတ်ႇၶႄတူဝ်ၵဝ်ႇ ပေႃးၸုမ်းလႂ်မႃးၵေႃႈ ၵႂႃႇလႆႈႁပ်ႉမိုဝ်းတိုၵ်း။ ဢၼ်ၼႆႉ ႁဝ်းသုမ်းဢႃႈၼႃႇ။ တႄႇဝႃႈ ဢၼ်ပိူၼ်ႈတိုၵ်းၶီႇမႃးႁေၼေႃႈ ဢၼ်ပိူၼ်ႈတိုၵ်းၶီႇမႃးႁေ ၵမ်းၼႆႉ ဢၼ်ပိူၼ်ႈလႆႈၵႂႃႇၸိူဝ်းၼၼ်ႉၵေႃႈလီ ၵမ်းၼႆႉ ႁဝ်းသမ်ႉလႆႈထွႆလင်တႄႉတႄႉၼႃႇ ၼႂ်းသိုၵ်းႁဝ်းၼႆႉၼႃႇ။ မိူၼ်ၸိူင်ႉ ဢႃႇသီႇဢႅတ်ႉသ် လႆႈထွႆၼႂ်းမိူင်းတႆးပွတ်းႁွင်ႇၼႆႉ ထွႆမူတ်းဢႃႈၼႃႇ။ SSPP ထွႆသေတႃႉၵေႃႈ ယူႇလႆႈဝၢၼ်ႈၼွၵ်ႈၼႃႇၼႃႇ မိူဝ်ႈလဵဝ် ပိူၼ်ႈၶႂ်ႈၵႂႃႇၼႂ်းဝဵင်းၵေႃႈ တေလႆႈမွၵ်ႇၵၢဝ်ႇဝႆႉၼႆၵႂႃႇၵူၺ်းဢႃႈၼႃႇ။ ဢႃႇၼႃႇၵၢၼ်သိုၵ်းၵၢၼ်မိူင်းမၼ်းမီး ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆ ၸိုင်သိုၵ်းၶၢင်ၶဝ် သိုၵ်းယၶႅင်ႇၶဝ် သိုၵ်းယၢင်းၶဝ် သင်ဝႃႈၶဝ်ၸိူဝ်းၼႆႉ ၽွမ်ႉမႃးလႆႈလီလီၼႃႇ ၶဝ်ႁူမ်ႈမၼ်းတင်း NUG လႆႈလီလီၼႆ ပေႃးဝႃႈတႆးဢမ်ႇလုၵ်ႉၶိုၼ်ႈတိုၵ်းၼႆ ၶဝ်ၸၢင်ႈတိုၵ်းပႃးတႆးၶႃႈၼႃႇ ၶဝ်ၸၢင်ႈတိုၵ်းပႃးတႆးၶႃႈ။ ၶဝ်လႆႈႁိုဝ်ၼႆ ပေႃးဝႃႈၶဝ်ၶႂၢၵ်ႈၼႃႈလိၼ်လႆႈၼႆ မၼ်းပဵၼ်ၽွၼ်းလီတႃႇၶဝ်ၶႃႈလူး။ မိူၼ်ၸိူင်ႉမိူင်းယၢင်းၵေႃႈ တေၵႂၢင်ႈမႃးၼႃႇၼႃႇ မိူင်းၶၢင်ၵေႃႈ တေၵႂၢင်ႈမႃးၼႃႇ ၼႃႇ မၼ်းတေပဵၼ်ၸိူင်ႉၼၼ်ပႅတ်ႈ။ တႄႇဝႃႈ တႆးတႄႉ မၼ်းသဵၼ်ႈတၢင်းလိူၵ်ႈၶဝ်တႄႉ မိူဝ်ႈလဵဝ်တႄႉ မၼ်းတိုၼ်းလူဝ်ႇပဵၼ်ဢၼ်ၸုမ်းလဵဝ်ၽွမ်ႉမၼ်းၼႆႉ။ သိုၵ်းတႆးၼႆႉ မၼ်းၼမ်ၼႃႇယဝ်ႉဢႃႈ ပီႈၼွင်ႉၶဝ် ယႃႇပေဝူၼ်ႉဝႃႈ မၼ်းမီးတႆးၼႆႉ မီးသိုၵ်းတႆး။ သိုၵ်းတႆးၼႆႉ မၼ်းၼမ်တႄႉၼမ်ဝႃႈဢႃႈၼႃႇ။ ပေႃးဝႃႈ သိုၵ်းတႆးၼႆႉ ပဵၼ်ၼမ်ႉၼိုင်ႈၸုမ်းလဵဝ်ၼႆၼႆႉ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၶဝ်ဝႃႈႁႅင်းယႂ်ႇၼၼ်ႉၼႃႇ ဢမ်ႇတၼ်းတႆးသေၸုမ်း ဢမ်ႇတၼ်းတႆးသေၸုမ်းၶႃႈ။ ဢၼ်ဝႃႈ သိုၵ်းယၶႅင်ႇႁႅင်းယႂ်ႇ သိုၵ်းၶၢင်ႁႅင်းယႂ်ႇ သိုၵ်းဝႃႉႁႅင်းယႂ်ႇ ၶဝ်ၸိူဝ်းၼႆႉ ႁႅင်းယႂ်ႇၼႃႇ ယွၼ်ႉပိူဝ်ႈသင်ၼႃႇ ယွၼ်ႉပိူဝ်ႈ မိူၼ်ၸိူင်ႉသိုၵ်းၶၢင်ၵေႃႈ ဢမ်ႇၸႂ်ႈမီးလၢႆၸုမ်းၶႃႈလူး။ ၵူၼ်းဢဝ်ႁဵတ်းသိုၵ်းၼႆႉတႄႉ မၼ်းၼမ်ၼႃႇ၊ ၵူႈၸုမ်းၸုမ်းၼႆႉ ၺွပ်းသိုၵ်းမူတ်းဢႃႈ။ ၵမ်းၼႆႉ တႆးသမ်ႉဝႃႈ တိုၵ်ႉဝႃႈ ၼႃႈတီႈၵဝ် ၼႃႈတီႈမႂ်း ၸုမ်းၵဝ်ၸုမ်းမႂ်း ၸုမ်းၵဝ်ၸုမ်းမႂ်း။ ထႅမ်လဵဝ်လဵဝ် ၶၢဝ်းယၢမ်းၼႆႉ ၶႂၢၵ်ႈဢဝ်ၼႃႈလိၼ်ႁဝ်းဝႆႉ ႁူမ်ႇလူမ်ႈမၼ်း ၵူၼ်းမိူင်းႁဝ်းဝႆႉ ႁႂ်ႈၵူၼ်းမိူင်းႁဝ်း ထၢင်ႇႁၢင်ႈႁဵတ်းမႃးၵိၼ် ယႃႇႁႂ်ႈၵူၼ်းမိူင်းႁဝ်းလႆႈပၢႆႈၼႃႇ။ မိူဝ်ႈလဵဝ်ၼႆႉ မၼ်းလူဝ်ႇၵႂႃႇၵဵပ်းသိုၵ်းၵေႃႈ ပေႃးၶဝ်ၽွမ်ႉၵၼ်ၼႆ သိုၵ်းၼႆႉ မၼ်းၼမ်ၼႃႇယဝ်ႉဢႃႈၼႃႇ။ လူဝ်ႇ ပေႃးဝႃႈၶဝ်ၽွမ်ႉၵၼ်ၼႆ သိုၵ်းဢၼ်မီးဝႆႉၼႆႉ မႃးၽွမ်ႉၵၼ်ၼႆ ၵမ်းၼႆႉ ၼႃႈတီႈတီႈၶဝ်ၵုမ်းၵမ်လႆႈၸိူဝ်းၼၼ်ႉၼႆ လႆႈငိုၼ်းမႃး သိုဝ်ႉၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ ၽိူမ်ႉထႅမ်ပၼ် တပ်ႉသိုၵ်းႁဝ်းၵႅၼ်ႇၶႅင်ၼႆ မိူဝ်ႈၼၼ်ႉ ၵူၼ်းမိူင်းႁဝ်းၶႃႈၼႆႉ ဢၼ်ယူႇတၢင်ႇဝၢၼ်ႈတၢင်ႇမိူင်းၸိူဝ်းၼႆႉၵေႃႈ တေၶဝ်ႈၶိုၼ်းမိူင်းႁဝ်းၶိုၼ်းၼႃႇ။ ပေႃးမၼ်းမီးလွင်ႈႁူမ်ႇလူမ်ႈၼႃႇ ပေႃးမီးလွင်ႈႁူမ်ႇလူမ်ႈၼႆ တႃႇတေၶဝ်ႈၶိုၼ်းမိူင်းလႆႈ မီးတႃႇတေဢွၵ်ႇမႃးလႆႈၼမ်ၼႃႇၼႃႇ။ ဢၼ်ႁဝ်းသုမ်းဢႃႈၼႃႇ ပေႃးၶၢဝ်းတၢင်း 10 ပီၼႆႉၼႃႇ ႁဝ်းယူႇမိူင်းပိူၼ်ႈ 10 ပီၼႆႉၼႃႇ ၵူၼ်းႁဝ်းၼႆႉ ၵႂႃႇၽႄႈၸိူဝ်ႉၽႄႈၶိူဝ်းမၼ်း ၼႂ်းမိူင်းပိူၼ်ႈၼေႃႈၼႃႇ။ ၶၢဝ်းတၢင်း 10 ပီၼႆႉ မီးမႃးလၢႆမိုၼ်ႇလၢႆသႅၼ်ၵေႃႉၼႃႇ ၶၢဝ်းတၢင်း 10 ပီ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ဢၼ်ၼႆႉ မၼ်းပဵၼ်ဢၼ်လူႉယႂ်ႇသုမ်းလူင်လူင် ႁၢႆႇယၼလူင် တႆးႁဝ်းၶႃႈတႄႉတႄႉၶႃႈၼႃႇ။ လွတ်လပ်ရေး တၵ်ႉၸေႇယၸိၼ်ႇယိၼ်း ပလွင် ကိုးကန့် ရှမ်းနဲ့ ပူးပေါင်း ပလွင် ရှမ်းနဲ့ မပူးပေါင်းဘူးဆိုတာ မရှိဘူး။ အခုဟာက နိုင်ငံရေး မလုပ်ဘဲနဲ့ ဢၼ်ၼႆႉ လွင်ႈတႄႉၶႃႈ ပီႈၼွင်ႉၶဝ်လၢတ်ႈမႃးၼႆႉ ၶႃႈဢမ်ႇလႆႈၼႄလူး ပီႈၼွင်ႉပလွင်ၶဝ် မိူဝ်ႈၼၼ်ႉၼႃႇ ပီႈၼွင်ႉဝႃႉ မိူဝ်ႈၼၼ်ႉ ၶႃႈဢမ်ႇလႆႈဝႃႈ ၶႃႈလႆႈဝႃႈ ၶဝ်ၼႆႉ မီးႁႅင်းၶိုၼ်ႈမႃး ႁင်းၽၢႆႇမၼ်းၼႆႉ တွၼ်ႈတႃႇတေလႆႈမိူင်းၼေႃႈ လႆႈဢမ်ႇလႆႈ လႆႈဝႆႉသေၵွၼ်ႇၼႃႇ ၶဝ်ယင်းဢၢၼ်းဢဝ်ဢႃႈ။ ၵမ်းၼႆႉ ပေႃးတႆးဢမ်ႇၽွမ်ႉၵၼ် တႆးဢမ်ႇပဵၼ်ဢၼ်လဵဝ်ၼၼ်ႉၼႆ တႃႇပိူၼ်ႈတေမႃးၽွမ်ႉတႆး ဢမ်ႇပဵၼ်လႆႈၼႃႇ တႃႇပိူၼ်ႈတေမႃးၽွမ်ႉတႆး ဢမ်ႇလႆႈ။ ပေႃးႁဝ်းမီးလွင်ႈၽွမ်ႉႁူမ်ႈၼႆ ၸွင်ႇတေၸၢင်ႈၵႂႃႇတိုၵ်းမၢၼ်ႈ ပီႈၼွင်ႉၶဝ်ဝူၼ်ႉတူၺ်းၶႃႈ။ ပေႃးဝႃႉၵႂႃႇတိုၵ်းမၢၼ်ႈ ဝႃႉၵေႃႈသမ်ႉဝူၼ်ႉဝႃႈ ပေႃးႁဝ်းၵႂႃႇတိုၵ်း မိူၼ်တင်းဝႃႈၵႂႃႇၸွႆႈတႆးႁဝ်းဝႆႉၶႃႈ။ ႁဝ်းဢမ်ႇတိုၵ်း ႁဵတ်းၼႆၵႂႃႇလႆႈလႆႈၶႃႈ ပေႃးဢုပ်ႇလႆႈဢုပ်ႇလႆႈ ၵူၺ်းၵႃႈ ႁဝ်းလူဝ်ႇၶႂၢၵ်ႈၼႃႈလိၼ်ၼိတ်းၼိတ်းၼႆ ဝႃႉၵေႃႈတူၺ်းငဝ်းလၢႆးၼၼ်ႉၼႃႇ။ မိူဝ်ႈလဵဝ်ၼႆႉ မၼ်းမီးယူႇသၢမ်ၽၢႆႇၼႃႇ သၢမ်ၽၢႆႇသၢင်ႈဢဵၼ်ႁႅင်းၵၼ်။ ၵမ်းၼႆႉ မိူၼ်ၸိူင်ႉၼင်ႇ ရၶႅင်ႇၶဝ် တီႈဢၼ်ၶဝ် ၵူဝ်းၵၢင်ႉၶဝ် တွၼ်ႈတႃႇမီးႁႅင်းတေႃႇလွင်ႈ လွင်ႈၵၢၼ်သိုၵ်းၵၢၼ်မိူင်း ၶဝ်ၵေႃႈၶွၼ်ႈၵၼ်ဝႆႉ ပဵၼ်ၵႂႃႇၸုမ်းၼိုင်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႉ UWSA ၶဝ်ၵေႃႈလူဝ်ႇမီးႁႅင်း ၶဝ်ၵေႃႈၽွႆႉမႃး FPNCC ၼၼ်ႉၼႃႇ။ FPNCC တႄႉတႄႉ မီးၸဵတ်းၸုမ်းၵႂႃႇ။ ၵူၺ်းၵႃႈ ဢၼ်ဝႃႉၸမ်ၸႂ်တီႈသုတ်းၼႃႇ ဢၼ်ဝႃႉၸမ်ၸႂ်တီႈသုတ်းၼၼ်ႉၵေႃႈ မၼ်းတေမီးယူႇ SSPP လႄႈ TNLA ၼႃႇ ၵူဝ်းၵၢင်ႉ လႄႈဝႃႉၼႃႇ ၶဝ်သၢမ်ၸုမ်း ၶဝ်လႆႈၸမ်ၸႂ်ၵၼ်ႁႅင်းဝႆႉ။ မိူၼ်ၸိူင်ႉဝႃႈ ၵႂႃႇထႅင်ႈၵိူင်းၼႃႇ ဝႃႉဢွၼ်ႁူဝ်ၵႂႃႇထႅင်ႈၵိူင်းဢႃႈ။ ၵမ်းၼႆႉ ဢၼ်ရၶႅင်ႇဢွၼ်ႁူဝ်ၵႂႃႇထႅင်ႈၵိူင်းဢႃႈ။ ၵမ်းၼႆႉ ဢၼ်တႆးဢွၼ်ႁူဝ် သမ်ႉမီးၸုမ်းလႂ်လႃႇ ဢၼ်လႅၼ်ႈၸွမ်းတႆးၼႆႉ ဝၼ်းမိူဝ်ႈၼႆႉ မီးၶႃႈလူးၼႃႇ။ ပဢူဝ်းၵေႃႈ ယိူင်းဢၢၼ်းတႃႇမၼ်းၵူၺ်း လႅၼ်ႈၸွမ်းမၢၼ်ႈၼႃႇ။ တႆးၵေႃႈ ႁဵတ်းၵေႃႉမၢၼ်ႈၼႆႉၼႃႇ ဝၼ်းမိူဝ်ႈၼႆႉၼႃႇ။ သိုၵ်းတႆးၵေႃႈ သိုၵ်းတႆးၵူႈၸုမ်းၸုမ်းၼႆႉ ႁဵတ်းၵေႃႉမၢၼ်ႈၼႆႉၼႃႇ။ သိုၵ်းတႆးလႅင်ၵေႃႈ ဢမ်ႇၸၢင်ႈၵႂႃႇတိုၵ်းမၢၼ်ႈ၊ သိုၵ်းၶူဝ်းလၢႆးၵေႃႈ ဢမ်ႇၸၢင်ႈၵႂႃႇတိုၵ်းမၢၼ်ႈ ဢမ်ႇၸၢင်ႈတိုၵ်းမၢၼ်ႈ၊ သိုၵ်းၶူဝ်းၶဵဝ်ၵေႃႈ ဢမ်ႇၸၢင်ႈၵႂႃႇတိုၵ်းမၢၼ်ႈ။ ယွၼ်ႉပိူဝ်ႈ ဢမ်ႇမီးလွင်ႈၽွမ်ႉႁူမ်ႈၵၼ်ၼႆ ပိူဝ်ႈၵႂႃႇတိုၵ်းၼႆႉ ၵွႆဢႃႈၼႃႇ။ ၸုမ်းလႂ်ၵႂႃႇတိုၵ်းၸုမ်းၼၼ်ႉ ၸုမ်းၼၼ်ႉတေလႅဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸုမ်းလႂ်ၵေႃႈ ဢမ်ႇၶႂ်ႈလႅဝ်၊ ၸုမ်းလႂ်ၵေႃႈ ဢမ်ႇၶႂ်ႈၵွႆ၊ ၵေႃႈလႄႈဢမ်ႇတိုၵ်း။ ဢမ်ႇတိုၵ်းႁေၵေႃႈ ႁဵတ်းၵႂၢႆးထိုၵ်းငၢၼ်း ၶႅၼ်းတီႈယူႇဝႆႉ ၸုမ်းၽႂ်ၸုမ်းမၼ်းၵူၺ်းၼႃႇ။ ဢၼ်ၼၼ်ႉ ၶဝ်မႃးတူၺ်းၸၢဝ်းၶိူဝ်းၶဝ် ဢၼ်ၼၼ်ႉ ပဵၼ်ဢၼ်လီသေလၢႆတႄႉတႄႉၶႃႈၼႃႇ။ ငဝ်းလၢႆးဝၢၼ်ႈမိူင်း ငဝ်းလၢႆးၵၢၼ်သိုၵ်း ဢၼ်လီမိူၼ်ၼႆ မီးဢႃႈ မီးထႅင်ႈဢႃႈ တၢင်းၼႃႈၼႃႇ ၼႃႇ။ ပေႃးပွၵ်ႈၼႆႉ ဢမ်ႇလႆႈၵေႃႈ မီးထႅင်ႈဢႃႈ တၢင်းၼႃႈၼႃႇ။ မိူဝ်ႈလဵဝ်ၼႆႉ သူၸဝ်ႈတူၺ်းၶႃႈ မိူင်းမၢၼ်ႈၼႆႉ ယွၵ်းယွႆး ၵူၼ်ႇပင်းၵႂႃႇ တင်းၼမ်တင်းလၢႆၼႆႉ ဢမ်ႇပႆႇလႆႈဢဝ်မၢၵ်ႇၵွင်ႈယိုဝ်းသႂ်ႇသေ လုၵ်ႈၵူၼ်းၶႃႈၼႆႉၼႃႇ။ ၵူၼ်ႇပင်းၵႂႃႇ သဵၼ်ႈတၢင်းၵႃးၼႆႉ မၢင်တီႈၼႆႉ ဝႃႈတေဢမ်ႇလႅၼ်ႈလႆႈဢႃႈၼႃႇ။ သင်ၸိူဝ်ႉဝႃႈ သိုၵ်းတႆးၼႆႉ ၶိုၼ်းလုၵ်ႉၶိုၼ်ႈတိုၵ်းထႅင်ႈၽၢႆႇ ယႃႇၶၢႆႇၶဝ်မၢင်ၶဝ်ႈမႃးႁေ ၶၢင်ႁေ မိပ်ႇၶဝ်ႈမႃးႁေ ပေႃးၶၢင်လႆႈၶဝ်ႈမႃးထိုင်ဝဵင်းလိူဝ်ႇၼေႃႈ ယႃႇၶၢႆႇႁေ တင်းယၢင်းႁေ ၶဝ်ႈမႃးထိုင်ယၢင်ႇၵုင်ႇၼႆႉ မၼ်းၵိုတ်းၼေႇပျီႇတေႃႇလႆႈ တင်းတႆးႁေၵေႃႈ ယၢင်းလႅင်ႁေ ၶဝ်ႈတင်းၼေႇပျီႇတေႃႇၼႆႉ မၼ်းသိမ်းမၢၼ်ႈလႆႈၶႃႈလူးၼႃႇ။ မၢင်ၵေႃႉတေဝႃႈ လၢတ်ႈလႆႈငၢႆႈၼႆ ၶႃႈယုမ်ႇယမ်ဝႃႈ မၼ်းငၢႆႈ ပေႃးၶဝ်ၽွမ်ႉၵၼ်ၼႃႇ မၼ်းတိုၼ်းငၢႆႈ။ မၼ်းမိူဝ်ႈလဵဝ်ၼႆႉ သိုၵ်းၸၢဝ်းၶိူဝ်းၼႆႉ မၼ်းဝႅတ်ႉမၢၼ်ႈဝႆႉမူတ်းယဝ်ႉဢႃႈၼႃႇ။ တီႈမၼ်းငၢႆႈၼႆႉ မၼ်းၽွမ်ႉမၼ်းၼႆႉၼႃႇ။ သင်တၢမ်းသေဝႃႈ ထုၼ်းမႅၼ်ႉၼႆႉၵေႃႈမႃး ၸဝ်ႈသိုၵ်းၵေႃႈမႃး ၸဝ်ႈပၢင်ႇၾႃႉၵေႃႈမႃးၼေႃႈ။ ၼႆႉမိူၼ်ၸိူင်ႉၼင်ႇ ၽူႈၼမ်းယၢင်းႁႂ်ႈ ၽူႈၼမ်းၶၢင်ႁႂ်ႈၼေႃႈ ၶဝ်မႃးၼင်ႈဢုပ်ႇၵၼ်လီလီ ႁဵတ်းၸိူင်ႉၼႃႇတူဝ်ႈၶဝ် ႁဵတ်းၸိူင်ႉဢမေႇရိၵၢၼ်ႇၶဝ်ၼၼ်ႉၼႃႇ ၼႃႇ။ သင်ဝႃႈၶဝ်မီးဢွၵ်းဢေႃပၢႆးဝူၼ်ႉ ဢၼ်ၽွမ်ႉတႃႇတေ ပူတ်းပႅတ်ႈသိုၵ်းမၢၼ်ႈတႄႉတႄႉလႆႈႁိုဝ်ၵေႃႈ ၶဝ်တိုၼ်းၽွမ်ႉၵၼ်လႆႈဢႃႈၼႃႇ။ တူဝ်ၼင်ႇယူးရူပ်ႉၶဝ်ၼႆႉ မီးပဵၼ် 30 မိူင်းဢႃႈ ၶဝ်ယင်းၽွမ်ႉၵၼ်လႆႈ။ ပေႃးဝႃႈလူဝ်ႇတိုၵ်းၼႆၼႆႉ ၶဝ်ၽွမ်ႉၵၼ်မူတ်းၶႃႈလူးၼႆႉၶဝ်ၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းလႄႈ ႁႅင်းလႄႈ မိူင်းႁဝ်းၶႃႈၼႆႉ ဢၼ်ႁဝ်းလူဝ်ႇ မၢၼ်ႈၼႆႉ ဢၼ်ပိူၼ်ႈ ဢၼ်တိုၵ်ႉပၼ်ႁႅင်းမၼ်းဢဝ်ၼႆႉ မၼ်းမီးဢမ်ႇပူၼ်ႉလၢႆမိူင်းဢႃႈ။ မိူၼ်ၸိူင်ႉထႆးၼႆႉ မၼ်းၸင်ႇဝႃႈပၼ်ႁႅင်းမၢၼ်ႈတႄႉတႄႉ။ သင်ၸိူဝ်ႉဝႃႈ ၸၢဝ်းၶိူဝ်းၽွမ်ႉမၼ်းၼႆႉ မိူင်းထႆးၼႆႉ တိုၼ်းၸုၵ်းယူႇၽၢႆႇၸၢဝ်းၶိူဝ်းၵမ်းလဵဝ်ဢႃႈၼႃႇ၊ တိုၼ်းၸုၵ်းယူႇၽၢႆႇၸၢဝ်းၶိူဝ်းၵမ်းလဵဝ်ဢႃႈ။ ၵမ်းၼႆႉ ႁဝ်းဝႃႈ ၽွမ်ႉမၼ်းၼႆႉ တေဢၢၼ်းႁဵတ်းၼႆၵႂႃႇ တိၵ်းတိၵ်းၼႆႉ ၽိူဝ်ႇတႃႇပေႃးဝႆႉလႃႈ သိုၵ်းၼႆႉၼႃႇ သုမ်းသပ်ႉၽယႃးၵွၼ်း သုမ်းၶူဝ်းၶွင်ၼမ်ႉလိၼ်ႁိၼ်ၽႃမိူင်းႁဝ်းၵူၺ်းၼႃႇ။ ႁဵတ်းၼႆၼႆႉ ပွႆႇပိူၼ်ႈဢဝ်ၵႂႃႇ ပွႆႇပိူၼ်ႈဢဝ်ၵႂႃႇ ၵမ်းလွႆးလွႆး ၵူၼ်းႁဝ်းၵေႃႈတုၵ်ႉၶ မၢင်ၵေႃႉၼႆႉ ၸီႉၸိမ်ႇမိူင်းၵူၼ်းၼႃႇ မၼ်းဢမ်ႇတၼ်းလႆႈႁူႉ မၢင်ၵေႃႉၼႆႉၼႃႇ။ မိူဝ်ႈၵွၼ်ႇလဵၵ်ႉၵေႃႈ ႁဵတ်းၸဝ်ႈသၢင်ႇဢွၼ်ႇၼႆၼေႃႈ ဢႃႇယု 8-9 ၶူပ်ႇလႆႈ ႁဵတ်းၸဝ်ႈသၢင်ႇဢွၼ်ႇၼႆ။ ၵူၼ်းလူင်မၼ်းၼႆႉၵေႃႈ လုၵ်ႈဢွၼ်ႇမၼ်းတႄႉ ပိူၼ်ႈၸႂ်ႉၵၢင်လႆႈၵၢင်ၼၼ်ႉၼႃႇ ၼႃႇ၊ သိုၵ်းႁၢၼ်မၼ်းတႄႉ ပိူၼ်ႈၸႂ်ႉၵၢင်လႆႈၵၢင်ၼၼ်ႉၼႃႇ။ မိူဝ်ႈလဵဝ်ၼႆႉ တၢင်းၽၢႆႇ NUG ၶဝ် ၼေႃႈ၊ တၢင်းၽၢႆႇ PDF ၶဝ်၊ တၢင်းၽၢႆႇယၢင်းၽိူၵ်ႇ ယၢင်းလႅင် ၶၢင် ၶျၢင်းၶဝ်၊ ရၶႅင်ႇၶဝ်၊ မွၼ်းၶဝ် ၽွမ်ႉၵၼ်တူၵ်းလူင်းႁေ ဢဝ်ႁႅင်းသိုၵ်းၼႆႉ တိုၵ်းၽွမ်ႉၵၼ် ႁဵတ်းၸိူင်ႉ ၼႃႇတူဝ်ႇ မၢင်ႇလသျႃးဢႃႈ ၼႃႇ။ ၼႃႇတူဝ်ႇၶဝ်ၼႆႉ ၶဝ်မီး မိူဝ်ႈၼၼ်ႉၼႆႉ ၶဝ်မီးမွၵ်ႈ ၼႃႇတူဝ်ႇၼႆႉ မိူဝ်ႈတၢင်းၼႆႉ ၶဝ်တေမီးမွၵ်ႈ 20 မိူင်း ၼႃႇ၊ မွၵ်ႈ 20 မိူင်းၼႆႉၵူၺ်း ၼႃႇ။ ၵမ်းၼႆႉ သႁၽၢပ်ႈသူဝ်ႇဝီႇယႅတ်ႉၼႃႇ မီး 15 မိူင်း ၼႃႇ။ ၵမ်းၼႆႉ တႃႇတေမၢင်ႇလႆႈ ၶဵင်ႇတႃႉလႆႈ သႁၽၢပ်ႈသူဝ်ႇဝီႇယႅတ်ႉၼႆႉၼႆ ၶဝ်မႃးၽွမ်ႉပဵၼ်ၼႃႇတူဝ်ႇၼႃႇ၊ ၶဝ်မီးမွၵ်ႈ 20 မိူင်းမႃးႁူမ်ႈၵၼ်။ ၵမ်းၼႆႉ ပေႃးဝႃႈၶဝ်ႁႂ်ႈသႁၽၢပ်ႈသူဝ်ႇဝီႇယႅတ်ႉလႅဝ်ၼႆ မိူင်းသႁၽၢပ်ႈသူဝ်ႇဝီႇယႅတ်ႉၸိူဝ်းၼၼ်ႉၵေႃႈ 14 မိူင်းၼေႃႈ၊ 14 မိူင်း ၼၼ်ႉၵေႃႈ 10 မိူင်း မွၵ်ႈ 10 မိူင်းပၢႆၼႆႉ ၶိုၼ်းမႃးႁူမ်ႈပဵၼ်ၼႃႇတူဝ်ႇထႅင်ႈဢႃႈ ၼႃႇ။ ႁဵတ်းႁႂ်ႈၼႃႇတူဝ်ႇၶဝ်ၼၼ်ႉ မီးၵႂႃႇ 32 မိူင်း ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၶဝ်ၵႂႃႇမၢင်ႇဝႆႉလႄႈ ရတ်ႉသျႃးၼႆႉ ၵူၼ်ႇၼၼ်ႉၼႃႇ ၼႃႇ၊ ႁဵတ်းႁႂ်ႈသႁၽၢပ်ႈသူဝ်ႇဝီႇယႅတ်ႉၼႆႉ ၵူၼ်ႇၶႃႈၼၼ်ႉၼႃႇ။ သႁၽၢပ်ႈသူဝ်ႇဝီႇယႅတ်ႉၼႆႉ ပႃးဝႆႉရတ်ႉသျႃး ယူႇဝႆႉၼႂ်းၼၼ်ႉၼႃႇ ၼႃႇ။ ဝႃႈမိူဝ်ႈလဵဝ်ၼႆႉ ၵမ်းလိုၼ်းသုတ်းမႃးၼႆႉ ဢၼ်ၽွမ်ႉယူႇၸွမ်းရတ်ႉသျႃးလႄႈ ႁဵတ်းၵေႃႉရတ်ႉသျႃး ပဵၼ်ဢူၺ်းလီၶွင်ရတ်ႉသျႃးၼၼ်ႉ မီးမိူၼ်ၸိူင်ႉၼင်ႇ ပႄႇလႃႇရုတ်ႉလႄႈ ၼေႃႈ၊ မိူၼ်ၸိူင်ႉၼင်ႇ ၶႃႇၶိတ်ႉသထၢၼ်ႇလႄႈ မီးပဵၼ်လၢႆမိူင်းယဝ်ႉဢႃႈ ၼႃႇ။ တီႈလိူဝ်ၼၼ်ႉၵေႃႈ ႁူမ်ႈၼႃႇတူဝ်ႇပႅတ်ႈမူတ်းဢႃႈ။ တူၺ်းၶႃႈလႄႈ 30 မိူင်းၽွမ်ႉၵၼ်။ ဢၼ်ၼႆႉ ၵူၼ်းၸဵတ်းပႅတ်ႇၵေႃႉၵူၺ်း မႃးၽွမ်ႉမၼ်းလႆႈဢႃႈ။ ဢဝ်ယၢင်းႁႂ်ႈၵေႃႉ ၶၢင်ႁႂ်ႈၵေႃႉ မွၼ်းႁႂ်ႈၵေႃႉ ရၶႅင်ႇႁႂ်ႈၵေႃႉ ယၢင်းလႅင်ႁႂ်ႈၵေႃႉ ယၢင်းၽိူၵ်ႇႁႂ်ႈၵေႃႉ ၼႃႇ။ ဢဝ်မႃးၽၢႆႇၵေႃႉၵေႃႉဝႆႉၼႂ်းၸဵတ်းၵေႃႉ မႃးၼင်ႈဢုပ်ႇၵၼ်လီလီလႄႈ တႆးၵေႃႈၵႂႃႇၵေႃႉၵေႃႉလႆႈဝႃႈ ဢဝ်ၸဝ်ႈပၢင်ႇၾႃႉၵေႃႈလႆႈ။ ပေႃးၸဝ်ႈပၢင်ႇၾႃႉၶဝ်ၵႂႃႇယူႇႁူမ်ႈၼႂ်းယၢင်းၶဝ်ၼႆၵေႃႈ ၵူၼ်းၶိူဝ်းတႆးတင်းသဵင်ႈၵေႃႈ လူဝ်ႇဢွၼ်ၵၼ်ပၼ်ႁႅင်းၸဝ်ႈပၢင်ႇၾႃႉၵူၺ်း ၼႃႇ။ သင်ဝႃႈၸဝ်ႈသိုၵ်းမၼ်းၸဝ်ႈၵေႃႉလႆႈၵႂႃႇတႅၼ်းတၢင်မိူင်းတႆးၼႆၵေႃႈ ၵူၼ်းတႆးၵူႈၵေႃႉၵေႃႉ ၵူႈၶိူဝ်းၶိူဝ်းၵေႃႈ ဢွၼ်ၵၼ်ပၼ်ႁႅင်းၸဝ်ႈသိုၵ်းၵူၺ်း။ ပေႃးႁဵတ်းၸိူင်ႉၼၼ် မိူင်းတေႃႇမိူင်း ဢၢႆႈႁုပ်ႈပႅတ်ႈသိုၵ်းမၢၼ်ႈၼႆႉ ဢၼ်ၼၼ်ႉတႄႉ ႁဝ်းတိုၼ်းပေႉလႆႈဢႃႈ ၼႃႇ။ ဢဝ်ၵူၼ်းၸဵတ်းၵေႃႉမႃးၼင်ႈဢုပ်ႇၵၼ်လႆႈ ပိူၼ်ႈႁႂ်ႈ 30 ၵေႃႉ ပိူၼ်ႈၽွမ်ႉၵၼ်လႆႈဢႃႈ ၼႃႇ။ 30 ၵေႃႉ ပဵၼ် 30 မိူင်းၶႃႈၼေႃႈ။ ႁဝ်းၼႆႉ ၵူၼ်းၸဵတ်းၵေႃႉၵူၺ်းၼႆႉ မႃးၽွမ်ႉၵၼ်လႆႈၼႆ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈဢူၵ်းဢေႃ ၶႂ်ႈႁဵတ်းၸဝ်ႈႁဵတ်းၶုၼ် ၼႂ်းထိူၼ်ႇၼႂ်းပႃႇၵူၺ်းၼႃႇ ၼႃႇ။ ပႆႇမုင်ႈမွင်းဝႃႈ ႁႂ်ႈတႆးႁဝ်းမႃးၽွမ်ႉၵၼ်ၼႆ တေၵႂႃႇႁႂ်ႈၽွမ်ႉၵၼ်လႆႈ ၽွမ်ႉၵၼ်လႆႈ ယွၼ်ႉပိူဝ်ႈႁႃႉ ႁႅင်းမၼ်းပေႃးၽွမ်ႉၵၼ်ၵေႃႈ ပိူၼ်ႈမီးပေႃးဢႃႈ ၼႃႇ။ မိူၼ်